မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 4 လိူၼ်ဢေႇပရႄႇ ပီၶရိတ်ႉ 2024 ဝၼ်းၽတ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင် ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇ ၵူၼ်းမိူင်းယဵပ်ႇၺႃးမၢၵ်ႇ ၼႂ်းပိုၼ်ႉတီႈပၢင်တိုၵ်း ၸိုင်ႈတႆးပွတ်းႁွင်ႇၼမ်။ လူမ်းလႅင်ႉၶဝ်ႈမိူင်းမိတ်ႈ ၽတ်ႉပဝ်ႇလဵၵ်းမုင်းႁိူၼ်း ၵွၵ်းပိဝ်ၼမ်။ တီႉလႆႈထၢတ်ႈဢမူဝ်းၼီးယႃးၼၢႆႇထရဵတ်ႉ တီႈႁူဝ်ပၢင်ႇ ဝဵင်းမိူင်းယၢင်း 60 တၢၼ်ႇပၢႆ။ ၽႅၼ်ႇလိၼ်ဝႆ တီႈၵုၼ်ထၢႆႇဝၼ်း ၵူၼ်းတၢႆ 29 ၵေႃႉ။ ဢိၵ်ႇပႃး ၶၢဝ်ႇဢၼ်လီသူၼ်ၸႂ် တင်းၼမ်တင်းလၢႆၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ပွင်ႇၵႂၢမ်းလွင်ႈ ၵေႃလိၵ်ႈလၢႆးမူႇၸေႊ ၼမ်းၸတ်းပၢင်သွၼ် လင်ႇၵႃႇတႆး လႄႈ ၵႂၢမ်းထုင်ႉမၢဝ်း ပဵၼ်ပွၵ်ႈၵမ်းႁႅၵ်ႈ ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ၸၢႆးယွတ်ႈၶမ်း တေႁူမ်ႈၵၼ် ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ ၼႂ်းၸိုင်ႈတႆးပွတ်းႁွင်ႇ ပိုၼ်ႉတီႈပဵၼ်ပၢင်တိုၵ်း လူၺ်ႈၽႅၼ်ၵၢၼ်ယၢၼ်သိုၵ်း 1027 ၸိူဝ်းၼၼ်ႉ ယၢမ်းလဵဝ် သဵင်ၵွင်ႈယဵၼ်ဝႆႉသေတႃႉ ၼႂ်းၶၢဝ်းတၢင်း 2 လိူၼ် လိူၼ်ၾႅပ်ႇဝႃႇရီႇ လႄႈ လိူၼ်မၢတ်ႉၶျ်ၼႆႉ ၵူၼ်းမိူင်းလူႉတၢႆ ၸဵတ်းၵေႃႉ မၢတ်ႇၸဵပ်းထႅင်ႈ 28 ၵေႃႉ။ ၼႂ်းလိူၼ်မၢတ်ႉၶျ် လိူၼ်လဵဝ်ၼႆႉၵူၺ်း ၵူၼ်းမိူင်းယဵပ်ႇၺႃးမၢၵ်ႇမႅင်းၾင်လိၼ်လႄႈ ပဵၼ်ၽေးယွၼ်ႉမၢၵ်ႇမိုဝ်ႉၸိုၼ်းယၢမ်း ၸိူဝ်းၵိုတ်းဝႆႉၼႂ်းၽွင်းပၢင်တိုၵ်းသေ လူႉတၢႆသၢမ်ၵေႃႉ မၢတ်ႇၸဵပ်း 11 ၵေႃႉ ဝႃႈၼႆ။ ဢၼ်လူႉတၢႆသၢမ်ၵေႃႉၼႆႉ ပဵၼ်တီႈၼႂ်းၸႄႈဝဵင်းၵူတ်ႉၶၢႆ ၵူၼ်းဝၢၼ်ႈၸၢႆးသွင်ၵေႃႉ ယဵပ်ႇၺႃးမၢၵ်ႇသေလူႉတၢႆလႄႈ တီႈဝဵင်းၼမ်ႉတူႈ ပဵၼ်လုၵ်ႈဢွၼ်ႇ ဢႃႇယု 13 ၶူပ်ႇ ၵေႃႉၼိုင်ႈ ၵႂႃႇၵဵပ်းမႃးမၢၵ်ႇဢၼ်ပႆႇတႅၵ်ႇၼၼ်ႉသေ လဵၼ်ႈလႄႈ မၢၵ်ႇတႅၵ်ႇတိူဝ်ႉသႂ်ႇ လူႉတၢႆထိုင်တီႈ။ ဢၼ်မၢတ်ႇၸဵပ်းထိုင်တီႈလႄႈ လူႉသုမ်း ပွတ်းတွၼ်ႈတူဝ်ၶိင်းၼႆႉၵေႃႈ ပဵၼ်ၼႂ်းၸႄႈဝဵင်းၵူတ်ႉၶၢႆ ပႅတ်ႇၵေႃႉ၊ ၼမ်ႉတူႈ ၼိုင်ႈၵေႃႉ၊ ႁူဝ်ပၢင်ႇ ၵေႃႉၼိုင်ႈလႄႈ ၼႂ်းၸႄႈဝဵင်းၼမ်ႉၶမ်း ၵေႃႉၼိုင်ႈ။ ၸုမ်းၼၢင်းယိင်းတဢၢင်း လၢတ်ႈဝႃႈ ၸုမ်းၵဵဝ်ႇၶွင်ႈၶဝ် လူဝ်ႇၽဵဝ်ႈမူၺ်ႉမၢၵ်ႇမႅင်းၾင်လိၼ်ပၼ်ဝႆးဝႆး ၼႂ်းပိုၼ်ႉတီႈဢၼ်ပဵၼ်ပၢင်တိုၵ်းယဝ်ႉ ၸိူဝ်းၼၼ်ႉ ဝႃႈၼႆ။ လွင်ႈၼႆႉ ၸုမ်းသိုၵ်းတဢၢင်း TNLA တႄႉ လၢတ်ႈဝႃႈ ဝဵင်းဢၼ်ၶဝ်ၵုမ်းလႆႈဝႆႉၸိူဝ်းၼၼ်ႉ ၶဝ်တႄႇၽဵဝ်ႈမၢၵ်ႇၵွင်ႈ မၢၵ်ႇၾင်လိၼ်ပၼ်ယူႇယဝ်ႉ ဝႃႈၼႆဝႆႉ။ ၼႂ်းႁၢင်လိူၼ်မၢတ်ႉၶျ်ၼႆႉ ၾူၼ်ယႂ်ႇလူမ်းလူင် ၽတ်ႉပဝ်ႇၼႂ်းၸိုင်ႈတႆးလၢႆလၢႆတီႈ လင်ႁိူၼ်း သုမ်ႉသွင်း ႁၢၼ်ႉၶၢႆၶူဝ်း လူႉၵွႆၼမ်။ ဝၼ်းထီႉ 31 လိူၼ် 3 ပီ 2024 ယၢမ်းဝၢႆးဝၼ်း 4 မူင်းပၢႆ လူမ်းလႅင်ႉၽတ်ႉပဝ်ႇႁႅင်း ၼႂ်းဝဵင်းမိူင်းမိတ်ႈ ၸိုင်ႈတႆးပွတ်းႁွင်ႇ လဵၵ်းမုၼ်းႁိူၼ်း ၽႃႁိူၼ်း ၵွၵ်းပိဝ်ၸွမ်းၼမ် သဝ်ၾႆးၾႃႉလႄႈ တူၼ်ႈမႆႉႁၵ်းလူမ်ႉထႅင်ႈ။ ၵူၼ်းပိုၼ်ႉတီႈမိူင်းမိတ်ႈလၢတ်ႈဝႃႈ ဢၼ်ၺႃးလူမ်းလႅင်ႉလူႉၵွႆ ဢမ်ႇယွမ်း 10 လင် ၵမ်ႈၼမ်ႁိူၼ်းၸိူဝ်းၼၼ်ႉ ၺႃးၸၢၵ်ႈမၢၵ်ႇ မိူဝ်ႈသိုၵ်းမၢၼ်ႈတင်းသိုၵ်းၶၢင် ႁူမ်ႈၽိတ်ႈယႅပ်ႉပဵၼ်ပၢင်တိုၵ်းၵၼ်။ လင်ႁိူၼ်းမၢင်လင် ၵွႆဝႆႉၵမ်ႈၽွင်ႈယဝ်ႉလႄႈ ပေႃးလူမ်းၽတ်ႉသႂ်ႇၵေႃႈ ၸဵမ်လဵၵ်းမုင်းၽႃႁိူၼ်းၸိူဝ်းၼႆႉ ပိဝ်ၸွမ်းလူမ်းလူႉၵွႆငၢႆႈ ဝႃႈၼႆ။ လိူဝ်ၼၼ်ႉ ၼႂ်းဝၢင်းဝတ်ႉၵျွင်းၶမ်း ၵၢင်ဝဵင်းမိူင်းမိတ်ႈၵေႃႈ တူၼ်ႈမႆႉယႂ်ႇႁၵ်းလူမ်ႉသီႇတူၼ်ႈ လွင်ႈတုမ်ႉတိူဝ်ႉဝတ်ႉလႄႈ ၵူၼ်းမၢတ်ႇၸဵပ်းတႄႉဢမ်ႇမီး။ မိူၼ်ၼႆ မိူဝ်ႈဝၼ်းထီႉ 1 ယၢမ်းဝၢႆးဝၼ်း 4 မူင်းၶိုင်ႈ တီႈၵၢတ်ႇၵၢင်ၶမ်ႈ ဝဵင်းၼမ်ႉၶမ်းၼၼ်ႉၵေႃႈ ၾူၼ်လူမ်းၽတ်ႉပဝ်ႇႁႅင်း တုမ်ႉတိူဝ်ႉႁၢၼ်ႉၶၢႆၶူဝ်း ႁၢၼ်ႉၶၢႆၶဝ်ႈၽၵ်းၸိူဝ်းၼႆႉ လူႉသုမ်းဢမ်ႇယွမ်း 50 ႁၢၼ်ႉ၊ သဝ်ၾႆးၾႃႉလူမ်ႉထႅင်ႈ ဢမ်ႇယွမ်း 70 သဝ်။ လိူဝ်ၼၼ်ႉ ပူၼ်ႉမႃးလၢႆဝၼ်းၼႆႉၵူၺ်း ၾူၼ်လူမ်းၽတ်ႉပဝ်ႇ ၼႂ်းၸႄႈဝဵင်းၵူတ်ႉၶၢႆၼၼ်ႉၵေႃႈ လင်ႁိူၼ်းၵူၼ်းမိူင်းလူႉၵွႆ ဢမ်ႇယွမ်း 10 လင် ဝႃႈၼႆ။ ၾၢႆႇၽဵဝ်ႈမူၺ်ႉယႃႈမဝ်းၵမ် ပိုၼ်ၽၢဝ်ႇဝႃႈ တီႉလႆႈၵူၼ်းတေႃႉထၢတ်ႈဢမူဝ်းၼီးယႃးၼၢႆႇထရဵတ်ႉ ၼမ်ႉၼၵ်းၼမ် လူၺ်ႈဢမ်ႇမီးဝႂ်ၶႂၢင်ႉသင် တီႈဝဵင်းႁူဝ်ပၢင်ႇ ၸႄႈဝဵင်းမိူင်းယၢင်း မိူင်းၶၢင် ၼႂ်းလိူၼ်လဵဝ်သွင်တီႈ တီႉလႆႈ 60 တၢၼ်ႇပၢႆ ၵူၼ်းတေႃႉသမ်ႉ ၵဝ်ႈၵေႃႉ။ မိူဝ်ႈဝၼ်းထီႉ 16 လိူၼ်မၢတ်ႉၶျ် တီႉလႆႈႁိမ်းဝၢၼ်ႈၸႃႇၸီးၵုၼ်း 26 တၢၼ်ႇ၊ ဝၼ်းထီႉ 29 လိူၼ်မၢတ်ႉၶျ်ၼႆႉသမ်ႉ တီႉလႆႈထႅင်ႈတီႈႁိမ်းဝၢၼ်ႈၼၼ်ႉ 36 တၢၼ်ႇ။ ၸႅၵ်ႇတၢင်ႇမႃး ၵႃးႁႃႈလမ်းလႄႈ လူတ်ႉၶိူင်ႈ ၸဵမ်ၸိူဝ်းၼႆႉ။ လူတ်ႉတင်းမူတ်းၼႆႉ ပဵၼ်လူတ်ႉဢၼ်ဢမ်ႇမီးဝႂ်ၶွၼ်ႇဝႃႈလွၼ်ႉ တီႉလႆႈပႃးၵူၼ်းတေႃႉတၢင်ႇ ၵဝ်ႈၵေႃႉ ၶၢဝ်ႇတႆးလႅင်း ဢွၵ်ႇဝႆႉၼင်ႇၼႆ။ CCDAC တႅမ်ႈတၢင်ႇဝႆႉဝႃႈ တၢင်ႇဢဝ်တီႉလႆႈမႃး တေၵႂႃႇသူင်ႇတီႈလႂ် ဢမ်ႇလႆႈႁူႉတႅတ်ႈတေႃးသေတႃႉ ၼမ်ႉၼၵ်းဢၼ်တီႉလႆႈပွၵ်ႈၼႆႉ ပဵၼ်ၼမ်ႉၼၵ်းဢၼ်ၼမ်သုတ်း ၼႂ်းၶၢဝ်းတၢင်း 3 ပီ ဝႃႈၼႆ။ ဢမူဝ်းၼီးယမ်ႇၼၢႆႇထရဵတ်ႉၸိူဝ်းၼႆႉ ၸၢင်ႈၸႂ်ႉလႆႈတီႈၵၢၼ်ၶုတ်းၶမ်း ႁဵတ်းမၢၵ်ႇမႅင်းၾင်လိၼ် မၢၵ်ႇမိုဝ်ႉၸိုၼ်းယၢမ်း ၸဵမ်ၸိူဝ်းၼႆႉလႄႈ ပေႃးတေတေႃႉသူင်ႇ ၼိုင်ႈတီႈလႄႈၼိုင်ႈတီႈၼႆ လႆႈၵႂႃႇယွၼ်းၶႂၢင်ႉတီႈၸဝ်ႈၼႃႈတီႈ၊ တေလႆႈတေႃႉတၢင်ႇၸွမ်းၼင်ႇၸဝ်ႈၼႃႈတီႈပၼ်ၶႂၢင်ႉၵူၺ်း။ ပေႃးပူၼ်ႉပႅၼ်ၼႆၸိုင် တူဝ်ႈတၢမ်ႇၼၵ်းၼႃ။ ပေႃးတေႃႉသူင်ႇၸိူဝ်းဢမ်ႇမီးဝႂ်ၶွၼ်ႇ ၸဵမ်ၸိူဝ်းၼႆႉ ၸၢင်ႈလႆႈႁပ်ႉတူဝ်ႈတၢမ်ႇၶွၵ်ႈ 1 ပီထိုင် 3 ပီ ဝႃႈၼႆ။ ၽႅၼ်ႇလိၼ်ဝႆ တီႈၵုၼ်ထၢႆႇဝၼ်း မိူဝ်ႈဝၼ်းထီႉ 3 လိူၼ်ဢေႇပရႄႇၼၼ်ႉ ၸဝ်ႈၼႃႈတီႈၾၢႆႇၸွႆႈထႅမ် မႃးသေႃႉႁႃၵူၼ်းထူပ်းၽေးထႅင်ႈ တႂ်ႈၵွင်လိၼ် ၵွင်ႁိူၼ်း တိုၵ်းၵူၼ်ႇၼၼ်ႉ တေႃႇထိုင်မိူဝ်ႈၼႆႉ လႆႈထူပ်းႁၼ်တူဝ်တၢႆၵဝ်ႈၵေႃႉ မၢတ်ႇၸဵပ်း 700 ပၢႆ ႁၢႆဝႆႉတႂ်ႈတိုၵ်းၵူၼ်ႇတဵင်ဝႆႉ 77 ၵေႃႉ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ လူင်ပွင်ၸိုင်ႈထၢႆႇဝၼ်း ၶိုင်ပွင်ႁၢင်ႈႁႅၼ်း တႃႇၸွႆႈထႅမ်ၵူၼ်းမိူင်းဝႆႉယူႇ။ ဢၼ်ပဵၼ်တပ်ႉသိုၵ်းၸိုင်ႈမိူင်းၵေႃႈ တေၵမ်ႉထႅမ်ၸွႆႈထႅမ်ပၼ်ပႃး၊ တေၶိုင်ဝႆႉပႃး တႃႇၵႅတ်ႇၶႄႁႄႉၵင်ႈပႃး ၽေးတၢင်ႇပိူင်ထႅင်ႈ၊ တေၶိုင်ပႃး တႃႇႁႂ်ႈၵူၼ်းမိူင်းလႆႈႁူႉၶၢဝ်ႇၶိုတ်းတၼ်း ဝႃႈၼႆ။ တီႈၵုၼ်ထၢႆႇဝၢၼ်ႇၼႆႉ ၽႅၼ်ႇလိၼ်ဝႆႁႅင်း မိူဝ်ႈဝၼ်းထီႉ 3 ဢေႇပရႄႇ ၵၢင်ၼႂ်ၸဝ်ႉ ဝႆႁႅင်းသုတ်း ၼႂ်းၶၢဝ်းတၢင်း 25 ပီ ထိုင်တီႈႁိူၼ်းတိုၵ်း ၵိူင်းၵူၼ်ႇ ၶူဝ်ၵွႆတင်းၼမ်။ မၢၵ်ႇမႅင်းၾင်လိၼ် လႄႈ မၢၵ်ႇၵွင်ႈၸိုၼ်းယၢမ်း ဢၼ်ဢမ်ႇတႅၵ်ႇသေ ၵိုတ်းဝႆႉၽွင်းပၢင်တိုၵ်း ပိူင်သင်ၵၼ်။ မၢၵ်ႇမႅင်းၾင်လိၼ် ဢၼ်ဝႃႈၼႆႉ ပဵၼ်မၢၵ်ႇဢၼ်ၸၢင်ႈတႅၵ်ႇ မီးသႅၼ်းႁၢင်ႈၵၢင်တေႃႇၵူၼ်း ႁၢင်ႈၵၢင်တေႃႇရူတ်ႉၵႃး ပဵၼ်မဵဝ်းဢၼ်မူၵ်းၾင်လိၼ်ဝႆႉ။ သင်ဝႃႈ သေၵေႃႉၵေႃႉ မႃးယဵပ်ႇၺႃး ဢမ်ႇၼၼ် လဵပ်ႈပႆၸွမ်းႁိမ်းႁွမ်း ဢၼ်မီးမၢၵ်ႇမႅင်းၾင်လိၼ်ဝႆႉၼၼ်ႉၼႆၸိုင် မၼ်းၸၢင်ႈတႅၵ်ႇတိူဝ်ႉသႂ်ႇ။ မၢၵ်ႇၵွင်ႈၸိုၼ်းယၢမ်း ဢၼ်ၵိုတ်းဝႆႉၽွင်းပၢင်တိုၵ်း ဢၼ်ဝႃႈၼၼ်ႉတႄႉ ပဵၼ်မၢၵ်ႇပွမ်းဢၼ်ထိူမ်သႂ်ႇၵၼ်၊ မၢၵ်ႇလူင်ဢၼ်ယိုဝ်းသႂ်ႇၵၼ်၊ မၢၵ်ႇမေႃႇထႃႇလူင်၊ မၢၵ်ႇပွမ်းဢွၼ်ႇ၊ မၢၵ်ႇၵွင်ႈလူင် ဢၼ်ယိုဝ်းသႂ်ႇၵၼ်သေဢမ်ႇတႅၵ်ႇ ၵိုတ်းဝႆႉပဵၼ်လုၵ်ႈ ဢမ်ႇၼၼ် တႅၵ်ႇယဝ်ႉသေ ၵိုတ်းဝႆႉပဵၼ်ၸၢၵ်ႇမၼ်းၸိူဝ်းၼႆႉ။ မၢၵ်ႇၵွင်ႈၸိုၼ်းယၢမ်း ဢၼ်ၸႂ်ႉယဝ်ႉသေဢမ်ႇတႅၵ်ႇ ဢမ်ႇၼၼ် ဢၼ်ပႆႇၸႂ်ႉသေလႄႈ တင်ႈၸႂ်ပွႆႇပႅတ်ႈဝႆႉၸိူဝ်းၼႆႉၵေႃႈ တေၵႆႉလႆႈႁၼ်ၸွမ်းဝၢၼ်ႈၸွမ်းၶူင်ႇ။ ပဵၼ်ၶိူင်ႈမဵဝ်းၸႂ်ႉၼႂ်းပၢင်တိုၵ်း ဝႃႈၼႆသေတႃႉ ၸၢင်ႈပဵၼ်ၽေးတေႃႇၵူၼ်းသိုၵ်းၵူၺ်းဢမ်ႇၵႃး ၸၢင်ႈတုမ်ႉတိူဝ်ႉပႃးၵူၼ်းမိူင်းၽၵ်းၵႃႇပႃးလူးၵွၼ်ႇၶႃႈဢေႃႈ။ ပိူင်လူင်တႄႉ ပေႃးႁၼ်မႅၼ်ႈ မၢၵ်ႇၵွင်ႈၸိုၼ်းယၢမ်းၸိုင် ယႃႇပေၵႂႃႇတိူဝ်ႉလႃးလႃး၊ ႁႂ်ႈဢွၼ်ၵၼ်ဝႄႈၵႆၵႆ၊ ႁႂ်ႈသူင်ႇၶၢဝ်ႇၸူးၽူႈၵဵဝ်ႇၶွင်ႈ ၽူႈမီးပုၼ်ႈၽွၼ်း ၼႂ်းဝၢၼ်ႈၼႂ်းၶူင်ႇဝႆးဝႆး။ မိူင်းၶူဝ်းရီးယႃးၼိူဝ် ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ ႁဵတ်းဢွၵ်ႇၶိူင်ႈၵွင်ႈလူင် သႅၼ်းယိုဝ်း တႃႈၵႆလႄႈတႃႈၵၢင် ဢၼ်မၢၵ်ႇၵွင်ႈၵႂႃႇဝႆးလိူဝ်သဵင်ၼၼ်ႉ ဢွင်ႇမၢၼ်လီငၢမ်းယဝ်ႉ ဝႃႈၼႆ။ ႁွင်ႈၵၢၼ်ၾၢႆႇငဝ်းႁၢင်ႈသဵင် ထီႇဝီႇ ၸိုင်ႈမိူင်း ပိုၼ်ၽၢဝ်ႇ မိူဝ်ႈဝၼ်းထီႉ 3 လိူၼ်ဢေႇပရႄႇၼႆႉဝႃႈ ၽူႈၼမ်းၸိုင်ႈမိူင်း ၵိမ်ၸွင်ႇဢိၼ်း ၵႂႃႇၵူတ်ႇထတ်းတူၺ်းတီႈ ပၢင်ယိုဝ်းၵွင်ႈလူင်ၼၼ်ႉသေ ပၼ်ႁႅင်းၸႂ်ယွင်ႈဢၢမ်းၾၢႆႇပၢႆးသၢႆ ၼႂ်းၵၢၼ်ၵႅတ်ႇၶႄႁႄႉၵင်ႈဝၢၼ်ႈမိူင်းၶူဝ်းရီးယႃးၼိူဝ်။ ပဵၼ်ၶိူင်ႈၵွင်ႈၵၢင်ႇ ဢၼ်ႁဵတ်းဢွၵ်ႇမႃးလူၺ်ႈလွၵ်းလၢႆးပၢႆးတိုၵ်းၵၢပ်ႈပၢၼ်မႂ်ႇ ၶိုတ်းၵၢပ်ႈလိူဝ်သုတ်း ဢၼ်ဢမ်ႇမီးတီႈသႄႉၼႄးၸီႉၸမ်ႈသင် ဝႃႈၼႆ။ ၶိူင်ႈယိုဝ်းသႄႉၼႆႉ ပဵၼ်ၶိူင်ႈဢၼ်ၸႂ်ႉမၢၵ်ႇႁႅင်းထၢတ်ႈ မီးၶိူင်ႈၵုမ်းသဵၼ်ႈတၢင်းလႄႈႁႅင်းဝႆး တီႈၸဵၵ်းႁူဝ်မၢၵ်ႇၼၼ်ႉ ပဵၼ်ၼမ်ႉၵတ်ႉၼိဝ်းၶလီးယႃးၼႆ ၵိမ်ၸွင်ႇဢွၼ်း လၢတ်ႈဝႆႉၼင်ႇၼႆ။ မိူဝ်ႈဝၼ်းထီႉ 2 ၼႆႉၵေႃႈ ပွႆႇမၢၵ်ႇသႅၼ်းတႃႈၵၢင်လုၵ်ႈၼိုင်ႈ။ လွင်ႈၼႆႉ ၶူဝ်းရီးယႃးၸၢၼ်း ၸပၢၼ်ႇလႄႈ ဢမေႇရိၵၢၼ်ႇၶဝ်ၼႆႉၵေႃႈ ၼႅတ်ႈသႄႉသွမ်းသၢၼ်ၶတ်းၶူဝ်းရီးယႃးၼိူဝ်ႁၢဝ်ႈႁႅင်း။ ၾႆးမႆႈၼႆႉၵလပ်ႉ ႁၢၼ်ႉၵိၼ်ၸွမ်မူၼ်ႈသိူဝ်းၵၢင်ၶိုၼ်း တီႈမိူင်းလူင်ဢိသတမ်ႇပူႇ မိူင်းတူႇရၵီႇ ၵူၼ်းတၢႆ 29 ၵေႃႉ။ ဝၼ်းထီႉ 2 လိူၼ်ဢေႇပရႄႇ ယၢမ်းၵၢင်ဝၼ်း ၽွင်းပိူၼ်ႈမႃးမႄးၸတ်းတႅင်ႇႁွင်ႈ ၼႂ်းႁၢၼ်ႉတၢင်းၵိၼ်ၼၼ်ႉ ၾႆးမႆႈလႄႈ ၵူၼ်းယူႇၼႂ်းတိုၵ်းသုင် ဢၼ်မီးႁၢၼ်ႉတၢင်းၵိၼ်ၼၼ်ႉ ဢွၼ်ၵၼ်လႅၼ်ႈပၢႆႈ။ ၵမ်ႈၽွင်ႈလႅၼ်ႈဢမ်ႇတၼ်းပူၼ်ႉ ၵႅၼ်ႉၵႂၼ်းၾႆးသေတၢႆ ၵမ်ႈၽွင်ႈၺႃးၾႆးမႆႈၸွမ်း။ ႁၢၼ်ႉတၢင်းၵိၼ်ၼႆႉ ပဵၼ်ၸၼ်ႉလၢင်ႈသုတ်းသေ မီးပႃးႁွင်ႈတႂ်ႈလိၼ်ႁွင်ႈၼိုင်ႈ ဢၼ်ၶဝ်ၶိုၼ်းမႄးၸတ်းတႅင်ႇႁၢၼ်ႉၼႆႉ ၸဝ်ႈၶွင်သမ်ႉဢမ်ႇတၼ်းလႆႈၸႅင်ႈတီႈ ႁွင်ႈၵၢၼ်ၾၢႆႇလိူမ်ႈလၢႆလႄႈ ၾၢႆႇၵဵဝ်ႇၶွင်ႈၶွင်လူင်ပွင်ၸိုင်ႈ။ ၵွပ်ႈၼႆလႄႈ ပဵၼ်လွင်ႈၾႆးမႆႈၵေႃႈ လွင်ႈၸွႆႈၶႄၾႆးဢမ်ႇတၼ်းလႆႈၶိုတ်းတၼ်း ႁဵတ်းႁႂ်ႈၵူၼ်းတၢႆၼမ်။ ၾၢႆႇၼိုင်ႈလႆႈငိၼ်းသဵင်တႅၵ်ႇလင်သေ ၾႆးၵိုင်ႉၵၢင်ႉလုၵ်ႉမႆႈလႄႈ ၵမ်ႈၽွင်ႈပၢႆႈဢမ်ႇတၼ်းပူၼ်ႉ ၵူၼ်းပိုၼ်ႉတီႈလၢတ်ႈ။ ၶၢဝ်ႇ DVB ႁၢႆးငၢၼ်းဝႆႉၼင်ႇၼႆ။ ၵူၼ်းမၢတ်ႇၸဵပ်းယွၼ်ႉၽေးၾႆးၵေႃႈ ၸဝ်ႈၼႃႈတီႈဢဝ်သူင်ႇယႃတူဝ်ဝႆႉတီႈႁူင်းယႃသေ ၽၢႆႇတၢင်းၽူႈမီးပုၼ်ႈၽွၼ်း တိုၵ်ႉသိုပ်ႇၵူတ်ႇထတ်းလွင်ႈပိူင်ပဵၼ်ၾႆးမႆႈယူႇ။ ပိုၼ်ၽၢဝ်ႇဢဝ်လိူင်ႈဝႆႉပႃး ၽူႈၵုမ်းၸတ်းၵၢၼ်တီႈႁၢၼ်ႉဢိၵ်ႇႁႃႈၵေႃႉ လႆႈႁူႉၼင်ႇၼႆ။ ၼႂ်းသွင်သၢမ်ဝၼ်းမႃးၼႆႉ လၢႆလၢႆၸိုင်ႈမိူင်း ၼႂ်းၸဵင်ႇၸၢၼ်းဝၼ်းဢွၵ်ႇၵုၼ်ၶဵဝ်ဢေးသျႃး ႁႅင်းလူမ်းမႆႈပုင်ႈသုင်ႁႅင်း။ မိူၼ်ၼင်ႇမိူင်းထႆး ၵဵင်းမႆႇ ၵုင်းထဵပ်ႈ သုင်ထိုင် 42 တီႇၵရီႇသႄႇလ်သီႇယတ်ႉ။ တီႈဝဵင်းလူင်မၼီႇလႃႇ ၸိုင်ႈမိူင်းၾိလိပ်ႉပိၼ်းၼႆႉၵေႃႈ မႆႈလိူဝ်ႁႅင်းလႄႈ လူင်ပွင်ၸိုင်ႈ သင်ႇပိၵ်ႉႁူင်းႁဵၼ်းဝႆႉ ၼႂ်းပတ်းပိုၼ်ႉၸိုင်ႈမိူင်းၶဝ် တႃႇႁူင်းႁဵၼ်းၼပ်ႉႁူဝ်ပၢၵ်ႇလင်။ တီႈဢၼ်မီးဢိၼ်ႇထႃႇၼႅတ်ႉလႆႈလီၼၼ်ႉတႄႉ ႁႂ်ႈႁဵၼ်းသွၼ်ၵၼ်တၢင်းဢွၼ်ႊလၢႆႊ။ ဝၼ်းပုတ်ႉဝၼ်းၽတ်းၼႆႉ လၢႆလၢႆဝဵင်းၼႂ်းမိူင်းၾိလိပ်ႉပိၼ်း ႁႅင်းလူမ်းမႆႈတေပုင်ႈထိုင် 43 44 လၢမ်းဝႆႉၼင်ႇၼႆ။ တီႈမိူင်းထႆးၵေႃႈ ၼွၵ်ႈလိူဝ်ႁႅင်းလူမ်းမႆႈသုင်ႁႅင်း မီး 42 တီႇၵရီႇယဝ်ႉ။ လူမ်းဝူၺ်ႇႁၢင်ႈ မီးၽုၼ်ႇၵွၼ်းၼႃၵေႃႈ ႁၢႆႉႁႅင်း။ ၵူၼ်းမိူင်းဢွၼ်ၵၼ်ပဵၼ်ဝတ်း ဢႆထူၺ်ႈၸႂ်ယၢပ်ႇ ၵမ်ႈၽွင်ႈၶူႈလင်တႅၵ်ႇလိူတ်ႈ ၵမ်ႈၽွင်ႈထိုင်တီႈလႆႈၶဝ်ႈယူတ်းယႃတူဝ်ၼႂ်းႁူင်းယႃ။ ၸိူဝ်းမီးတၢင်းပဵၼ်ပွတ်ႇလႄႈ ၵဵဝ်ႇၵပ်းလွတ်ႇလူမ်းထူၺ်ႈၸႂ် ၸဵမ်ၸိူဝ်းၼၼ်ႉ ထိုင်တီႈလူႉတၢႆၵေႃႈမီး။ ၼႂ်းဝူင်ႈဢွၼ်တၢင်းသုတ်း ၼႂ်းလိူၼ်ဢေႇပရႄႇၼႆႉ ႁႂ်ႈၵူၼ်းမိူင်းၾၢင်ႉပၢႆးယူႇလီၵၼ်ၼႆ ပိုၼ်ၽၢဝ်ႇပၼ်ၾၢင်ႉပႃးဝႆႉၼင်ႇၼႆ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိူဝ်ႇလိူဝ်ႁႅင်း။ ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။ ၵမ်း ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ ၵေႃလိၵ်ႈလၢႆးမူႇၸေႊ ၼမ်းၸတ်းပၢင်သွၼ် လင်ႇၵႃႇတႆး လႄႈ ၵႂၢမ်းထုင်ႉမၢဝ်း ပဵၼ်ပွၵ်ႈၵမ်းႁႅၵ်ႈ ၼႆၼၼ်ႉၶႃႈဢေႃႈ။ ၼႂ်းမိူင်းတႆးၼႆႉ မီးၸၢဝ်းၶိူဝ်းၼမ်လိူဝ်သုတ်း ၼႂ်းမိူင်းႁူမ်ႈတုမ်။ ၶိူဝ်းလႂ်ၶိူဝ်းၼၼ်ႉ ၼင်ႇႁိုဝ်ၾိင်ႈႁိၵ်ႈႁွႆးၸဝ်ႈၵဝ်ႇ ပေႃးတေသိုပ်ႇႁုင်ႈႁိူင်းၵႂႃႇမိူဝ်းၼႃႈထႅင်ႈၼၼ်ႉ ဢွၼ်ၵၼ်ၶတ်းၸႂ်ႁင်းၽႂ်မၼ်း။ မိူၼ်ၼင်ႇၸၢဝ်းၶိူဝ်းတႆးႁဝ်းၵေႃႈ ၼင်ႇႁိုဝ်ၾိင်ႈထုင်းႁိၵ်ႈႁွႆး တေဢမ်ႇထုၵ်ႇပိူၼ်ႈတဵၵ်းတဵင်လူလၢႆၼၼ်ႉ ငဝ်းလၢႆးၵၢၼ်မိူင်းၵၢၼ်သိုၵ်း သုၵ်ႉၵႃႈႁိုဝ်ၵေႃႈယဝ်ႉ ဢွၼ်ၵၼ်ၶတ်းၸႂ်သႂ်ႇႁႅင်းပႅင်းမႅတ်ႇမႃး။ မိူၼ်ၼင်ႇတီႈၸႄႈဝဵင်းမူႇၸေႊၼႆႉ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ပႆႇၼိမ်သဝ်းသေတႃႉ ယူႇတီႈၵေႃလိၵ်ႈလၢႆးလႄႈၾိင်ႈငႄႈတႆးမူႇၸေႊ ဢွၼ်ၼမ်းၸတ်း ပၢင်သွၼ်လင်ႇၵႃႇလူင်လႄႈ ၵႂၢမ်းထုင်ႉမၢဝ်း ၼင်ႇႁိုဝ်ၵူၼ်းပိုၼ်ႉတီႈ ပေႃးတေၸၢင်ႈပႅင်းမႅတ်ႇဝႆႉၵႃႈၶၼ်ၵႂႃႇမိူဝ်းၼႃႈ ၶၢဝ်းယၢဝ်းထႅင်ႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၸၢႆးသႅင်ယွတ်ႈ တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ တႄႇဢဝ်ဝၼ်းထီႉ 23 လိူၼ်ထူၼ်ႈ 4 ပီ 2024 ၼၼ်ႉမႃး ၵေႃလိၵ်ႈလၢႆးလႄႈၾိင်ႈငႄႈတႆး ၸႄႈဝဵင်းမူႇၸေႊ လႆႈၼမ်းၸတ်းပၢင်သွၼ်လင်ႇၵႃႇတႆးလႄႈ ၵႂၢမ်းထုင်ႉမၢဝ်း ပဵၼ်ပွၵ်ႈၵမ်းႁႅၵ်ႈ။ ထိုင်မႃးၼႂ်းဝၼ်းထီႉ 2 လိူၼ်ထူၼ်ႈ 4 ပီ 2024 လႆႈၶွတ်ႇယွတ်ႈလူပ်းလိုၼ်းပၢင်သွၼ်ၵႂႃႇ ယၢမ်းတၢမ်းၶမ်ႈ 3 မူင်း။ ၼႂ်းပၢင်သွၼ်ၼႆႉ လႆႈပူင်သွၼ်ပႃးလၢႆးႁွင်ႉၵႂၢမ်းယၢပ်ႇယွၼ်ႈ၊ ၵႂၢမ်းထုင်ႉမၢဝ်း၊ ၵႂၢမ်းလွင်ႈၶူင်း၊ ၵႂၢမ်းၵၢဝ်ႇလူႇတၢၼ်း၊ ၵႂၢမ်းပၼ်ပွၼ်း ၸဵမ်ၸိူဝ်းၼႆႉ။ ပၢင်သွၼ်ၼႆႉ ပဵၼ်ၶၢဝ်းပွတ်းဢွၼ်ႇၵူၺ်းသေတႃႉ ၵူႈၵေႃႉလႆႈႁဵၼ်းႁူႉပွင်ႇၸႂ်လၢႆးဝႆႉဝၢင်းသဵင် ဢိၵ်ႇတင်းႁူႉပိုၼ်ႉထၢၼ် လၢႆးလူဢၢၼ်ႇၸိူဝ်းၼႆႉလႄႈ ဝၢႆးပၢင်သွၼ်ၵေႃႈ ၸၢင်ႈသိုပ်ႇၽိုၵ်းၵႂႃႇထႅင်ႈႁင်းၽႂ်မၼ်း။ ၵူႈပီၵေႃႈ ယူႇတီႈၵေႃလိၵ်ႈလၢႆးလႄႈၾိင်ႈငႄႈတႆး ၸႄႈဝဵင်းမူႇၸေႊ ၸတ်းပၢင်သွၼ်လိၵ်ႈလၢႆးတႆးမႃးယူႇသေတႃႉ ပၢင်ၽိုၵ်းၾွၼ်ႉလင်ႇၵႃႇတႆးတႄႉ ပႆႇယၢမ်ႈမီးမႃး။ မိူၼ်ၼင်ႇၵႂၢမ်းထုင်ႉမၢဝ်းလႄႈ လိၵ်ႈထူဝ်ႇငွၵ်ႈၸိူဝ်းၼႆႉၵေႃႈ ယူႇတီႈၵူၼ်းပိုၼ်ႉတီႈ လဵၵ်ႉယႂ်ႇၼုမ်ႇထဝ်ႈ ထုၵ်ႇလီဝႆႉၼမ်ႉၼၵ်းပႅင်းမႅတ်ႇဝႆႉႁင်းၽႂ်မၼ်း လႄႈ ၸင်ႇၸတ်းပၢင်သွၼ်ၼႆႉၼႆ ႁူဝ်ပဝ်ႈၵေႃလိၵ်ႈလၢႆးဝဵင်းမူႇၸေႊ လၢတ်ႈၼႄဝႆႉၼင်ႇၼႆ။ ႁဵတ်းၼႃႈလီသင်တၢင်းတူဝ် မေႃသွၼ်ၸၢႆးသၢင်ႇယွတ်ႈ ၼေႃႈ ၵေႃႈတူဝ်တၼ်း သမ်ႉမုင်ႈမွင်းဝႃႈ မိူင်းထုင်ႉမၢဝ်းၼႆႉ ႁဝ်းၵုမ်ႇလီမေႃ ၵႂၢမ်းထုင်ႉမၢဝ်း သမ်ႉဢိၵ်ႇလူၺ်ႈ ၵပ်းၵၢႆႇလူၺ်ႈ တင်းၵႂၢမ်းထုင်ႉမၢဝ်း မၼ်းမီးၵႂၢမ်းယွပ်ႇယွၼ်ႈလႄႈ ၵႂၢမ်းလိၵ်ႈလူင်လႄႈ ၵႂၢမ်းလင်ႇၵႃႇၸိူဝ်းၼႆႉၵေႃႈ ၵဵဝ်ႇလူၺ်ႈၵူၼ်းထဝ်ႈၸိူဝ်း ၶဝ်ႈၸႂ်လႆႈၸူးၵၼ်ၼႆႉ ၸင်ႇလႆႈမႃးတုမ်ၵၼ် ႁဵတ်းပၢင်သွၼ်လင်ႇၵႃႇလူင်ၼႆႉၶႃႈ။ ပၢင်သွၼ်လင်ႇၵႃႇတႆး တီႈၸႄႈဝဵင်းမူႇၸေႊၵမ်းၼႆႉ ဢၼ်မႃးၶဝ်ႈလဵပ်ႈႁဵၼ်းပဵၼ်ၽူႈမီးတူဝ်ထူပ်းႁင်းၽႂ်မၼ်းလႄႈ မိူၼ်ဝႃႈမႃးၽိုၵ်းလပ်ႉၼမ်ႉၵတ်ႉႁင်းၽႂ်မၼ်းၶိုၼ်းၵူၺ်း။ ၸႂ်လႄႈ ၸၢႆးသၢင်ႇယီႈဢွၼ်ႇ လၢတ်ႈၼႄဝႆႉၼင်ႇၼႆ။ တင်းမူတ်းတင်းသဵင်ႈ ဢၼ်ယိူင်းဢၢၼ်းၶႃႈတႄႉ ၶႂ်ႈႁႂ်ႈလင်ႇၵႃႇ ၽႃႇသႃႇၽၢႆႇတႆးႁဝ်း ႁိူင်းၵႂႃႇ လႄႈ ၽိင်ႈႁဝ်းၼၼ်ႉၵေႃႈ ႁဝ်းတေတိူဝ်းမူတ်းထိင်းမႃး ၵူၺ်းဢမ်ႇၵႃး ဢၼ်ၶႃႈမႃးသွၼ်ပွၵ်ႈၵႂႃႇ ၸိုဝ်ႈတႄႉဝႃႈသွၼ်ၼႆသေတႃႉ ယိူင်းဢၢၼ်းၼႆႉတႄႉ ပွင်ႇဝႃႈ လၵ်ႉၽႃႉၶႃႈ။ ၽႃႉဢမ်ႇၽၢႆ ၸၢႆးဢမ်ႇလၵ်ႉ ၼႆၶႃႈ သမ်ႉယၢမ်ႈပဵၼ်ၵူၼ်းသွၼ်လင်ႇၵႃႇ ပူၼ်ႉမႃးၸဵမ်မိူဝ်ႈလၢႆပီ ၵွၼ်ႇတင်းသွၼ်တီႈႁူင်းႁဵၼ်းသင်ႇၶ ၵမ်းၼႆႉ မိူဝ်းၼႃႈတီႈလႆႈသွၼ်ၵူႈတီႈ ၼၼ်ႉ ၵေႃႈၶႅမ်ႉလႅပ်ႈတိူဝ်းၵႂႃႇၼႆ ၵေႃႈပွင်ႇဝႃႈမၼ်းလၵ်ႉပိင်ႇၺႃႇၸဝ်ႈၵဝ်ႇထႅင်ႈ။ လႄႈၵမ်းၼႆႉ ဢၼ်မဵဝ်းလူဝ်ႇလႆႈမေးၼႆၵေႃႈ မၼ်းပဵၼ်ၽူႈယႂ်ႇၵူၼ်းလူင်လၢႆလၢႆ တီႈဢၼ်လူဝ်ႇမေးၼႆၵေႃႈ ႁႂ်ႈၶဝ်ပေႃးမေးပၼ်ႁႂ်ႈၶဝ်လႆႈ တီႈဢၼ်ႁႂ်ႈပေႃးၶႅမ်ႉလႅပ်ႈ ၵႂႃႇမိူဝ်းၼႃႈၼၼ်ႉၼႆ ယိူင်းဢၢၼ်းၸိူင်ႉၼႆသေလႄႈ မႃးသွၼ်မႃးၼႄ။ ၸၢႆးသၢင်ႇယီႈဢွၼ်ႇၼႆႉ ပဵၼ်ၵေႃႉဢၼ်ႁဵၼ်းလိၵ်ႈလၢႆးပၢႆပေႇတႆး လိၵ်ႈလူင်လင်ႇၵႃႇတႆးသုတ်းယဝ်ႉသေ လႆႈၸုမ်ႈၶူး BA လိၵ်ႈလူင် တီႈၸၼ်ႉၸွမ်ပုတ်ႉထမိူင်းတႆးဝႆႉၵေႃႉၼိုင်ႈ။ ယူႇတီႈၵေႃလိၵ်ႈလၢႆးမူႇၸေႊ လႆႈႁပ်ႉပိုတ်ႇပၢင်သွၼ်လင်ႇၵႃႇၼႆႉ ပဵၼ်ပွၵ်ႈၵမ်းႁႅၵ်ႈဝႆႉသေတႃႉ ယူႇတီႈၸရေးၸၢႆးသၢင်ႇယီႈဢွၼ်ႇတႄႉ လႆႈပိုၼ်ၽႄႈမႃးလၢႆတီႈ ၸဵမ်မိူဝ်ႈၵွၼ်ႇပႆႇၵႂႃႇႁဵၼ်းလိၵ်ႈတီႈၸၼ်ႉၸွမ် ဝၢႆးလူင်းၸၼ်ႉၸွမ်မႃး ၶၢဝ်းတၢင်း 1 ပီၵူၺ်း လႆႈပူင်သွၼ်မႃး ဢမ်ႇယွမ်းသၢမ်ပၢင် မိူၼ်ၼင်ႇတီႈၵွင်းမူးၶမ်း ပေႇတၵၢတ်ႈ လႄႈ တီႈၵေႃလိၵ်ႈလၢႆးၼႆႉ။ တီႈပၢင်သွၼ်ၸိူဝ်းၼၼ်ႉၵေႃႈ မီးၸဵမ်ၸရေးၵူၼ်းၼုမ်ႇ လႄႈ မုၼ်ၸဝ်ႈမုၼ်ၸၢင်း ဢွၼ်ၵၼ်မႃးႁဵၼ်းဢဝ်။ မိူၼ်ၼင်ႇၵႂၢမ်းထုင်ႉမၢဝ်းၼႆႉ မိူဝ်ႈၵွၼ်ႇမၢဝ်ႇသၢဝ်ၶဝ်ႁွင်ႉမၢၵ်ႇၵၼ်မႃးလႄႈ ၸင်ႇႁွင်ႉဝႃႈၵႂၢမ်းပႅင်းသွင် ဝၢႆးမႃးၸင်ႇၶိုၼ်းဢွၼ်ၵၼ်တႅမ်ႈပဵၼ်လင်ႇၵႃႇ ပဵၼ်သိုၵ်းပိုၼ်းမႃး။ ၵႂၢမ်းယၢပ်ႇယွၼ်ႈၼႆႉၵေႃႈ တႆးယူႇပွတ်းၸၢၼ်းၸႂ်ႉတိုဝ်းၼမ်။ မိူၼ်ၼင်ႇၵႂၢမ်းလွင်ႈၶူင်းၸိူဝ်းၼႆႉသမ်ႉ ဢဝ်လွင်ႈၶီလွင်ႈငဝ်သေ ႁွင်ႉဝႆႉၵမ်ႈၼမ်ၼႆ ၸရေးၸၢႆးသၢင်ႇယီႈဢွၼ်ႇ လၢတ်ႈၼႄလွင်ႈၵႂၢမ်းထုင်ႉမၢဝ်းဝႆႉၼင်ႇၼႆ။ ပၢင်သွၼ်လင်ႇၵႃႇလူင်ၼႆႉ ၽူႈမႃးၶဝ်ႈႁူမ်ႈလဵပ်ႈႁဵၼ်းတင်းသဵင်ႈမီး 30 ၵေႃႉ။ ၼင်ႇႁိုဝ်ပၢင်ၽိုၵ်းၾွၼ်ႉပေႃးတေၶႅမ်ႉလႅပ်ႈလီငၢမ်းၼၼ်ႉ ယူႇတီႈၸရေးၸၢႆးသၢင်ႇယီႈဢွၼ်ႇလႄႈ ၵူၼ်းၸိူဝ်းမႃးႁူမ်ႈႁဵၼ်းတင်းသဵင်ႈ ႁူမ်ႈႁွမ်းၵၼ်လူႇတၢၼ်းထိုင်ၵေႃလိၵ်ႈလၢႆးလႄႈၾိင်ႈငႄႈတႆး 550,000 ပျႃး လႆႈႁူႉၼင်ႇၼႆ။ ၶႃႈပဵၼ်ၸၢႆးသႅင်ယွတ်ႈၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၶူဝ်းရီးယႃးၼိူဝ် ပိုၼ်ၽၢဝ်ႇႁဵတ်းဢွၵ်ႇၶိူင်ႈၵွင်ႈလူင် ၶိုတ်းၵၢပ်ႈပၢၼ် ဢွင်ႇမၢၼ်။ တီႈမိူင်းၾိလိပ်ႉပိၼ်း မႆႈႁႅင်းၼႃႇလႄႈ လႆႈပိၵ်ႉႁူင်းႁဵၼ်းဝႆႉ။ ၾႆးမႆႈၼၢႆႉၶလပ်ႉ ႁၢၼ်ႉၵိၼ်ၵျေႃႇမူၼ်ႈသိူဝ်း ၵၢင်ၶိုၼ်း တီႈဝဵင်းလူင် ဢိတ်ႉသတၼ်ႇပူး မိူင်းတူႇရၵီႇ ၵူၼ်းလူႉတၢႆ 29 ၵေႃႉ။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။